မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီလိူၼ်မူၼ်း တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈၼႂ်းဝၼ်းထီႉ 13 လိူၼ်ၸူႇလၢႆႇ ပီ 2023။ ၼႂ်းတွၼ်ႈၵၢၼ်ၶၢဝ်ႇငဝ်းၶိုၵ်ႉတွၼ်းႁဝ်းၶဝ် ဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းၶၢဝ်ႇငဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇတီႈပၢင်သဝ်းၵူၼ်းပၢႆႈၽေးမိူင်းယၢင်းလႅင် ၼႆၼၼ်ႉသေ တေမႃးသိုပ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇတီႈပၢင်သဝ်းၵူၼ်းပၢႆႈၽေးသိုၵ်း တေႃးၼူဝ်းၵူး ယၢမ်းၵၢင်ၼႂ်ၸဝ်ႉ ဢၼ်မီးဝႆႉတီႈၼႂ်းၸႄႈဝဵင်းမႄႈၸႄႉ မိူင်းယၢင်းလႅင် ဢၼ်တိတ်းၸပ်းလႅၼ်လိၼ်ထႆး မိူင်းႁူမ်ႈတုမ်ၼၼ်ႉလႄႈ တိူဝ်ႉၸပ်းၺႃးၵူၼ်းပၢႆႈၽေးသိုၵ်း လူႉတၢႆၼိုင်ႈၵေႃႉလႄႈ မၢတ်ႇၸဵပ်းသွင်ၵေႃႉၼႆယူႇ။ ဢၼ်သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇၼႆႉ တိူဝ်ႉၸပ်းပႃးႁိူၼ်းၵူၼ်းမိူင်း ႁွင်ႈယႃလႄႈ ၵျွင်းၽြႃးၶရိတ်ႉ ဢိၵ်ႇတင်းၸုမ်းၵူၼ်းပၢႆႈၽေးသိုၵ်း လႆႈလူႉၵွႆတင်းၼမ်သေ ၵူၼ်းပၢႆႈၽေးသိုၵ်းၵေႃႈ လႆႈၶၢႆႉၵႂႃႇပၼ်တီႈဢၼ်လွတ်ႈၽေးၼၼ်ႉ ဝႃႈၼႆ။ ပူၼ်ႉမႃးမိူဝ်ႈဝၼ်းထီႉ 11 လိူၼ်ၸုၼ်ႇ ပီ 2023 ၼၼ်ႉၵေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ ၽွင်းၵၢင်ၶိုၼ်း တီႈဝၢၼ်ႈၵျွၵ်ႉၸူး ၸႄႈဝဵင်းမႄႈၸႄႉ တီႈဢၼ်ဢမ်ႇမီးပၢင်တိုၵ်းၼၼ်ႉလႄႈ ႁဵတ်းႁႂ်ႈၸၢၵ်ႈမၢၵ်ႇတိူဝ်ႉၸပ်းလုၵ်ႈဢွၼ်ႇ ဢႃႇယု 11 ၶူပ်ႇ လူႉတၢႆၵေႃႉၼိုင်ႈမိူၼ်ၵၼ်ၼႆယူႇ။ တပ်ႉသိုၵ်းၵႅတ်ႇၶႄၵူၼ်းမိူင်း KNPP ထတ်းသၢင်ဝႃႈ ၵွပ်ႈပိူဝ်ႈၸုမ်းလုၵ်ႉၽိုၼ်ႉ ၵုမ်းၵမ်လႆႈၼႃႈတီႈၽၢႆႇဢွၵ်ႇၼမ်ႉၶူင်းဝႆႉသေ ယွၼ်ႉၶွင်ႇသီႇသိုၵ်းမၢၼ်ႈၶဝ် ထူဝ်းသိုၵ်းတင်းတပ်ႉပၢႆလိၼ်ဢမ်ႇလႆႈလႄႈ ၸင်ႇလႆႈၸႂ်ယႂ်ႇၸႂ်ႉတိုဝ်းႁိူဝ်းမိၼ်လႄႈ ၶိူင်ႈလူင်ၶဝ်သေ ပွႆႇမၢၵ်ႇၼႆယူႇ။ ၵူၼ်းမိူင်းၵိၼ်ၺႃးႁဵပ်းမိူဝ်ႇတီႈမူႇၸေႊ။ ၵူၼ်းမိူင်းၼႂ်းပိုၼ်ႉတီႈ ႁႃႁဵပ်းၽုင်ၵိၼ်ႁဵပ်းသေ ဢဝ်မိူဝ်ႇလႄႈ ထိုင်တီႈလႆႈၶိုၼ်ႈယူတ်းယႃတူဝ် တီႈႁူင်းယႃဝဵင်းမူႇၸေႊ မိူင်းတႆးပွတ်းႁွင်ႇ။ ဝၼ်းထီႉ 11 လိူၼ်ၸူႇလၢႆႇ ပီ 2023 ပထမလိူၼ် 8 လွင်ႈ 9 ၶမ်ႈ ပီတႆး 2117 ၼႆႉ ယၢမ်းႁူဝ်ၶမ်ႈၼၼ်ႉ ၵူၼ်းမိူင်းၼႂ်းပိုၼ်ႉတီႈၼမ်ႉၽၵ်းၵႃႇ ၸဵတ်းၵေႃႉ ၵႂႃႇႁဵတ်းၵၢၼ်ၽုၵ်ႇသွမ်ႈတူၼ်ႈဢွႆႈ တီႈဝၢၼ်ႈပၢင်ႇၶမ်းသေ သမ်ႉႁၼ်ႁဵပ်းဢွၵ်ႇမႃးၸွမ်းၸိူဝ်းၶဝ် ၸိူဝ်းၶၢင်ႈသူၼ်ဢွႆႈ ဢွၼ်ၵၼ်ၵႂႃႇဢဝ်မႃးႁုင်ၵိၼ်လႄႈ ဢဝ်မိူဝ်ႇတင်းၸဵတ်းၵေႃႉၼႆယူႇ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄဝႃႈ ႁဵပ်းၶဝ်ၸိူဝ်းဢဝ်ၵိၼ်ၼၼ်ႉ မၼ်းပဵၼ်ႁဵပ်းမဵဝ်းၵိၼ်လႆႈယူႇ။ ႁဵပ်းၼႆႉ မိူဝ်ႈမၼ်းပႆႇမႅၼ်ႈဢွၵ်ႇလိၼ်ၵေႃႈလီ မႅၼ်ႈဢွၵ်ႇလိၼ်မႃးၵေႃႈယဝ်ႉ ပေႃးသိတ်းယႃႈယႃသေ ၸိူဝ်ႉသေပိူင်ယဝ်ႉတႄႉ မၼ်းဢမ်ႇလီၵိၼ်လႃးလႃး ၸၢင်ႈပဵၼ်ၽေးတေႃႇတူဝ်ၵဝ်ႇ။ မိူဝ်ႈၶဝ်ၵႂႃႇဢဝ်ႁဵပ်းၼၼ်ႉ ၶဝ်လႅပ်ႈတေဢမ်ႇထၢမ်တူၺ်းၸဝ်ႈသူၼ်လႄႈ ၸင်ႇလႆႈပဵၼ်ၽေးၵႂႃႇၸိူင်ႉၼၼ်။ ၸိူဝ်းၵိၼ်ႁဵပ်းသေမိူဝ်ႇၼႆႉ တေမီးၼၢင်းယိင်းသၢမ်ၵေႃႉ ၵူၼ်းၸၢႆးသီႇၵေႃႉသေ လႆႈယူတ်းယႃတူဝ်ဝႆႉတီႈႁူင်းယႃဝဵင်းမူႇၸေႊ။ ထိုင်ဝၼ်းထီႉ 12 လိူၼ်ၸူႇလၢႆႇ ပီ 2023 ယၢမ်းၵၢင်ၼႂ် မႃးၶိုၼ်းလႆႈသိုပ်ႇသူင်ႇယူတ်းယႃတူဝ်တီႈႁူင်းယႃဝဵင်းလိူဝ်ႇ ဝႃႈၼႆ။ မိူဝ်ႈလဵဝ်ပဵၼ်ၶၢဝ်းႁဵပ်းမၼ်း မႅၼ်ႈဢွၵ်ႇလိၼ်မႃးလွႆးလွႆးယဝ်ႉလႄႈ ဢမ်ႇထုၵ်ႇလီဢဝ်ႁဵပ်းသၽႃႇႁုင်လေႃးၵိၼ် လေႃးတင်း ပူၼႃး ၶဵတ်ႇ ပၢင်တၢႆး ၼမ်ႉၼူမ်းဝူဝ်း မၢၵ်ႇတိုင်ႇယၢင်း ၸိူဝ်းၼႆႉ ယွၼ်ႉဝႃႈတေၸၢင်ႈမိူဝ်ႇထိုင်တီႈသုတ်းသဵင်ႈသၢႆၸႂ်လႆႈၼႆယူႇ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယင်းယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၶၢဝ်ႇငဝ်းၶၢဝ်ႇဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈတႆးၾရီးတမ်ႇသေ လိုၼ်းသုတ်း သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်းသပ်ႉသၶရၢႆႉပၼ် ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်းသပ်ႉသၶရၢႆႉဝႆႉပၼ်သေၵမ်းၶႃႈ။